လၢတ်ႈၵႂၢမ်းဝၢၼ်ဝၢၼ် ၽူဝ်ယူႇတေၸွမ်းမႃး ႁိုဝ်ဝႃႈပီႈလႄႈသဵင်ႈ တႃလႅင်းလႅင်း တၢင်းပဵင်းၼွင်ႉႁဝ်း တေဢမ်ႇၶၢတ်ႇ တေၽၢတ်ႇၵၼ် မိူဝ်ႈလိပ်းၼႆႉ ၸိုင်ပေႁဵတ်းလႆႈ ပေႃးဢမ်ႇၸွမ်း ၶႂ်ႈႁဵတ်းၼႃႈလူၼႆ။ သူယၢၵ်ႈတူၺ်းလူး သူယၢၵ်ႈတူၺ်းလူး ၵမ်းၼၼ်ႉ လိူဝ်ဝႆႉၼၢင်းၵေႃႉလဵဝ်ၼိုင်ႈ တေပိုင်ႈၽႂ်ၵေႃႈ ႁိုဝ်တေႃႇမႃးလၢတ်ႈၸွမ်း ၶွမ်ႈဢဝ်ၼႃႈၼၢင်း ၵူမ်ႈလူင်းယဝ်ႉသေႁႆႈ ဢဝ်ၼမ်ႉတႃၼႆႉ လႆယွႆႈယမ် သႂ်ႇၶႅၼ်သိူဝ်ႈပေႃးမိုဝ်း။ ၼွင်ႉၵေႃႈတၢင်ႇယၢင်ႈတၢင်ႇဝၢႆႇ ၼွင်ႉၵေႃႈတၢင်ႇယၢင်ႈတၢင်ႇဝၢႆႇ တၢင်းၽၢႆႇတေၽၢတ်ႇ ဢပႃႇၸႂ်ၼႆႉတေၶၢတ်ႇ ပဵၼ်လႆႈၽိတ်း တၢင်းၵႂၢင်ႈပေႃးၵိၼ် ၽွင်းမိူဝ်ႈၼွင်ႉယႃႇၽၢႆႇ တၢင်းႁႆႈတၢင်းယၢင်ႈၼႃႈႁၢင်ႈ တၢင်းၶမ်း ဢွၼ်လႅင်းဝႆႉၸိုင်ၶိုၼ်း။ ႁိုင်ဢႃႇ ဝူၼ်ႉတူၺ်းလႄႈ ၵမ်းၼႆႉ ၶမ်းႁၢင်ႈၼၢင်း ဢထၢင်ႇဢယႂ်ႇ မိူဝ်ႈမိူဝ်ႈတႄႉ မိူဝ်ႈမိူဝ်ႈ ထိုင်တီႈၵမ်းၼႆႉမႃး သမ်ႉၺႃးပိူၼ်ႈမိူဝ်ႈ ပိူဝ်ႈသူပေႃးၶိုၼ်း ႁူႉထိုင်ဝႃႈ ၽႂ်ၵေႃႈပွင်ႇတွင်းႁၢင်ႈၼၢင်းဢၵဝ်ႇ ၽႂ်ၵေႃႈပွင်ႇတွင်းႁၢင်ႈၼၢင်းဢၵဝ်ႇ တႄႉတႄႉၼေႃႈ။ ၵမ်းၼႆႉ ပဵၼ်ဝႆႉၸိူင်ႉႁိုဝ် လူင်လၢင် ပေႃးတေယၢၵ်ႈတူၺ်း ပွတ်းၵၢင်ႁၢင်ႈ ပီယၢင်းမႃး ပေႃးသမ်ႉတူၺ်းၺႃး ၸွမ်းဢူၵ်း ၽုၵ်ႇမူၼ်း ယူႇၼႂ်းယူဝ်း ၵေႃႈသၼ်ႇလူၺ်ႈလူၺ်ႈ ၵူၺ်းႁူႉၼၢင်း လႆႈထူပ်းဢဝ်ၼႆၼေႃႈ။ ၸဵမ်ဢတီႈတူဝ်တီႈတႃၼႃႈၵၢင် ၼိူဝ်ၼၢင်းသဝ်သႃႇ ၼႃႈလိူင်ၼမ်ႉတွင်ၵူၺ်း တူၺ်းတီႈတိၼ်တီႈမိုဝ်း ဢလိုဝ်ႈဢလိုဝ်ႈႁၢင်ႈ ပေႃးတၢၼ်ႇဝႆႉၸၵ်းၶႆႈၼႃႈ။ မိူဝ်ႈဢၼ်တပေႃႈမႄႈလၢတ်ႈ မႅင်ႇဢမ်ႇထွင်ႇ တႃသွမ်ႇမိုၼ်းလိူင် ၶဵဝ်ႈၽိူၵ်ႇဢႃသူမ်း သမ်ႉတွပ်ႇဝႃႈ ယႃႇလၢတ်ႈ ယႃႇလၢတ်ႈၼႃႈ ယႃႇလၢတ်ႈလႃႈ ၵူၼ်းထဝ်ႈၵူၼ်းၵႄႇ ႁူဝ်ႁူဝ်သႃႇ။ ယႃႇႁိုဝ်ၵမ်းၼႆႉ ၼၢင်းႁႆႈၶၢင်ႈ ႁွင်ႉႁႃပေႃႈတင်းမႄႈ ၸေႈၵူဝ်ႇထူင်ၶိူင်ႈၶူဝ်း ဢလူဝ်း ဢလူဝ်း ႁင်းၵေႃႈတၢၼ်ႇ ၼၢင်းတႃႇယၢမ်းဢွၼ်ႇ ၼၢင်းၶႃႈၽိတ်းယဝ်ႉၼေႃႈ ပေႃႈတင်းမႄႈမႃးတႃႇ မႃးႁွင်ႉတၢင်းႁႆႈပေႃႈဢွၼ်ႇဝႆႉယဝ်ႉၼေႃႈ။ သင်ဝႃႈႁဵတ်းၼႆဝႆႉမႃး ၺႃးထူမ်သူမ်ၵႂၢမ်း ပိူၼ်ႈၵူၼ်းဝၢၼ်ႈလင်သၼ်ႇၼႆႉသေ ၼၢင်းႁၢင်ႈၵူၼ်းဢထၢင်ႇယႃႇ ၼႂ်းဝၼ်းၼႆႉ သူၼ်ၼႆႉ။ ၵူၼ်းႁၢင်ႈလီတီႈတၢင်းသဵင်ၸိူဝ်းၼႆႉ လီၵႆႇမေႃလဵပ်ႈႁဵၼ်း ၼူၵ်ႉထူဝ်ႇဢၢင်ႈတေၶႂ်ႈယဵၼ်း လဵၼ်ႈလုၺ်းၼမ်ႉမိူၼ်ၼူၵ်ႉႁၢင်ႈသႃႇ တႃႇပဵၼ်လႆႈၵိၼ်ၼမ်ပဵၼ်လႆႈလႃႈၼႃႈ ဢေႃႈ တႃႇပဵၼ်လႆႈၵိၼ်ၼမ်ပဵၼ်လႆႈလႃႈ။ သၢဝ်ဢွၼ်ႇသူၺ်သီ သူၺ်ပီတိုၵ်းၵူင်ယွၼ်း ၼွၼ်းလူႉယွင်ႈၸိုၼ်ႈၽူင်း ၽိူၵ်ႇၶၢဝ်ၶဝ်ႈၼႂ်းၼႃး။ ပႃးႁူဝ် ၵွၼ်ႇ ၽွမ်ႉၵၼ်ဝူၼ်ႉၸွမ်း တီႈယွမ်းတီႈလူၼ်ႉ ဝူတ်ႈၼၢင်းႁၢင်ႈလဝ်ႈ ဢထၢင်ႇ ဢႃႇယႃႇ ၽႂ်ၵေႃႈပီႈယိူင်ႈ ပေႃးလႆႈႁဵတ်းပိူင်သေယဝ်ႉ ၶိုၼ်းလႆႈၵႄႇယၢပ်ႇၼႃႇ သၢဝ်ႁၢင်ႈလဝ်ႈ ဢၼ်ၸိူဝ်းလႆႈတွင်း ဢဝ် ၺႃႇတၢၼ်ႇယုင်ႈၵႂၢမ်း မႃးပီႈလုင်း မႃးၶဝ် ယဝ်ႉၵႂႃႇ ယဝ်ႉၵႂႃႇၼေႃႈ။ ၼွင်ႉၶိုၼ်ႈပၢႆႈဝႆးၼိုင်ႈ ၼွင်ႉၶိုၼ်ႈလႆႈပၢႆႈ ပွၵ်ႈပၢႆႈတၢင်းလင် ဝႃႈၼႆ ပဵၼ်ယွၼ်ႉၵွပ်ႈသင် ဢၼ်ၼၼ်ႉ ဝူၼ်ႉႁႂ်ႈပွင်ႇပွင်ႇလႄႈ ၼွင်ႉယိင်းဢၼ်ၼၼ်ႉ။ ငိုၼ်းၼမ်ဢမ်ႇၶၢၼ်ႉ ၵၢၼ်ၼမ်ဢမ်ႇၵူၼ်ႈ၊ ငိုၼ်းၼမ်ၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႉ၊ ငိုၼ်းၼမ်ဢမ်ႇၶႃႈၵေႇ ဢမ်ႇၼမ်ဢမ်ႇဢေႇ ယေႇၶႅၼ်ႇၵျႂႃႇ၊ ငိုၼ်းၼမ်ၶမ်ပေႃႈ လေႃးၽယေႇၶႅၼ်ႇယႂ်ႇ၊ ငိုၼ်းၼမ်ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ်၊ ငိုၼ်းဢမ်ႇၸၢင်ႈႁႃ ၼႃးဢမ်ႇၸၢင်ႈႁဵတ်း၊ ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်း ဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်မၼ်းသြႃႇသမႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႉၵႃႉ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဝႄႈၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၵျႃႉ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၶုၵ်းၶူၼ်ႉဝူၼ်ႉႁႃတၢင်းသႅင်ၽႆး တီႈတေထွင်ႇပိူင်းပၼ် သိၼ် သမႃႇထိ ပိင်ႇၺႃႇ ၼင်ႇႁိုဝ်ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇ သၽႃႇဝၼႂ်းပၢၼ်ၵူၼ်းၸွမ်းၵၼ် မီးၸေႇၸုင်ႇတဵမ်ထူၼ်ႈပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႉၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းဢွၼ်လွင်ႈၶူင်း ႁွင်ႉလူင်းထိုင်ၽၢၵ်ႇသွင် သႂ်ႇၵေႃႈႁၼ်ပီႈၵူၼ်းလဝ်ႈ ပီႈၸဝ်ႈလႆႈယၢၼ်ႁိူၼ်းယေး ဢိူင်ႇလိၼ်သဝ်း လဝ်ႈပီႈယၢၼ်ဝၼ်းၼႃႈဢိူင်ႇ သုမ်းၽၢႆႇပိူၼ်ႈဢၼ်ၶဝ်ႈမႃးပိူင် ႁိမ်းၼမ်ႉလိၼ်ဝၢၼ်ႈမိူင်းတႆး ၸၢႆးမၢဝ်ႇပီႈ ပေႃးလႆႈသွင်တိၼ်ယဵပ်ႇပႆဝႆႉ ၽႆးလုၵ်ႉမႆႈလိၼ်ဝၢၼ်ႈႁိူၼ်းၼႃႈယူႇ။ ၸၢႆးမၢဝ်ႇပီႈ ဢၼ်ပူၼ်ႉတၢင်းၶီႈယၢပ်ႇပူႇ ပေႃးလႆႈသဝ်းလႆႈၸွမ်း လုၵ်ႈလွႆတွၼ်း ၸဵမ်ဢၼ်ယၢမ်းၵိၼ်ဢိၵ်ႇယၢမ်းၼွၼ်း ၸၢႆးၵေႃႈႁၼ်ပီႈလႆႈလမ်းလႃး။ ၼင်ႇႁိုဝ်ဝၢၼ်ႈမိူင်းၸိုင်ႈတႆး လႆႈၵတ်းၸႂ်ယူႇသႃႇ ၸၢႆးၵေႃႈႁၼ်ပီႈ ၽႃဝၢင်းပႅတ်ႈပူင်တၢမ် မၢင်ပွၵ်ႈၽူၼ်လူင်ႁႃလူင်းယမ်း ၸၢႆးၵေႃႈႁၼ်ပီႈသီႇၶမ်း ၸၢႆးၵေႃႈႁၼ်ပီႈသီႇၶမ်း။ သူင်ႇႁႅင်းၸႂ်တႃႇပၼ်ပုၼ်ၸၢႆးၵေႃႉႁၢင်ႈ လႆႈၽယၢၼ်ပႃး ပေႃႈတၢင်းမႄႈမီးၵုင်ႇမုၼ် လႆႈယၢၼ်ပႃး သူၼ်ႁႆႈၼႃးႁိူၼ်းဝၢၼ်ႈၵိူတ်ႇ ႁူဝ်ၸႂ်ပိုတ်ႇ ပၼ်ဝႆႉၵူၼ်းမိူင်းတင်းလၢႆ ႁၵ်ႉပႅင်းၼိူဝ်ႉ သၢႆလိူတ်ႈၶိူဝ်းၸဝ်ႈၵဝ်ႇသဵင်ႈ ပုၼ်ႈတႃႇတေထိင်း ၸိူဝ်ႉၶိူဝ်းလႄႈၽႅၼ်ႇလိၼ် ၸိူဝ်းပိူၼ်ႈမႃးပေႉၵိၼ်တႆး မီးႁိူၼ်းဢိူဝ်ႈလႆႈသဝ်းယူႇ မီးၵူႈၸၢင်ႈၼွၼ်းလီ လၢႆပီယဝ်ႉၼေႃႈ ပၢၼ်ၸၢတ်ႈတႆးႁဝ်းၼႆႉၼေႃႈ ယုၵ်ႉယၢင်ႇၼမ်ၸႂ် ၸၢႆးၵေႃႈႁၼ်မေႃႁၵ်ႉမိူင်း မိူၼ်လိူၼ်ႁိူဝ်းပိူင်း ပေႃႈၽႃႉမႄႈမိူင်းဢုၼ်ႇၸႂ် ယူႇလႂ်ၵေႃႈၼေႃႈ ၸိုင်ႁႂ်ႈၸၢႆးပေႃးပေႉ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ပီႈၼွင်ႉတႆး ဢမ်ႇလႆႈပွႆႇပႃးလင် ပဵၼ်ယုၵ်ႉယၢၵ်ႈ ယိူဝ်ႈယႃႉပၢႆႈပႅတ်ႈၵႂႃႇတၢင်းၼႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼင်ႇႁိုဝ်တေလႆႈယုၵ်ႉယွင်ႈလႅၵ်ႈလၢႆႈ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ပဵၼ်ၽွၼ်းလီတေႃႇ လုၵ်ႈလၢၼ်ပီႈၼွင်ႉတႆးၶႃႈ။ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈ ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ သျႄးတၢင်းၼႆႉဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ တၢင်းၼႆႉ ဢမ်ႇပႆႇဢွၵ်ႇၶႃႈ ၵႂႃႇပုၵ်ႉၸေႃႇတၢင်းၼၼ်ႉ ဢမ်ႇတၼ်းၶိုတ်းပိူၼ်ႈဢေႃႈ။ ၶွပ်ႈၶုၼ်းမုၼ် တၢင်းၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႃးၵေႃႈ လႆႈဢဝ်ၼမ်ႉၵႂၢမ်းၶွင် ၼွင်ႉၼၢင်းမွၼ်ႇၶမ်း ပီႈၼွင်ႉႁဝ်းၶႃႈၼေႃႈ ပၼ်ႁႅင်း ၸၢႆးၵေႃႉႁၢၼ်ၶႃႈ ဢမ်ႇဝႃႈၸၢႆးႁၢၼ်လႄႈယိင်းႁၢၼ် ဢမ်ႇဝႃႈၵေႃႉႁတ်းႁၢၼ် တီႈတေၽွင်ႈၶိုင်ပွင် လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈၼႃႈႁိူၼ်းတႃယေး လွင်ႈပၢႆးမၢၵ်ႈမီး ၸီးပွႆးယေး ၶွင်လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆးထွင် ပိူင်ပၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁတ်းႁၢၼ် တႃႇတီႈတေပွင်ၵၢၼ် ဢမ်ႇႁႂ်ႈၽႂ်လႆႈတူၵ်းတၢင်းၶီ တၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်း တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇပီႈတေႃႇၼွင်ႉ တေႃႇယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေႃႇၵူၼ်းၼႂ်းမိူင်းၶူင်းၵၢင် ၵေႃႈပဵၼ်ပုၼ်ႈၽွၼ်းလီၶႃႈ။ ပေႃးႁဝ်းႁတ်းႁၢၼ်လွင်ႈၼင်ႇၼႆ ဢမ်ႇၸႂ်ႈလႆႈဝႃႈႁတ်းႁၢၼ် ၵႂႃႇၽိတ်ႈပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ႁိူင်းၵိူင်းၼႂ်းၶေႃပိၼ်ႇၸသီႇလႁႃႈပႃး တင်းၵဵဝ်ႇၸႃႇၵမ်လိုၼ်းသုတ်းမႃး ပႃးဢဝ်ပေႃႈမႄႈပီႈၼွင်ႉ တူၵ်းတၢင်းၶီတၢင်းလိူတ်ႇတၢင်းမႆႈ ဢၼ်ၼၼ်ႉပိူၼ်ႈႁွင်ႉဝႃႈတၢင်းႁတ်းႁၢၼ်။ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉပီႈၼွင်ႉ လႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၼၼ်ႉပိူၼ်ႈႁွင်ႉဝႃႈတၢင်းႁတ်းႁၢၼ် တႃႇတီႈတေပွင်ၵၢၼ် မိူၼ်ၼင်ႇ ၸိူဝ်ႉၸႃႉယိင်းႁၢၼ်ၸၢႆးႁၢၼ် ႁၵ်ႉၸိူဝ်ႉၶိူဝ်းၽိင်ႈထုင်း တၢင်းႁၢင်ႈလီၽႃႇသႃႇ တႃႇယူႇၵႂႃႇၵိၼ်ၵႂႃႇ ၸွႆႈၵၼ်ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၽီၽေးၵူၼ်း ၽေးပုမ်မွၵ်ႇပွင်ၵွင်မွၵ်ႇမျွတ်ႈထႃႇ ၽေးယႃႉတဝ်ႇၵဝ်း တေႃႇတၵႃႇသြႃႇ တၵႃႇသြႃႇ တပႄးတပၢၼ်း တီႈပိူၼ်ႈတေၶုပ်ႉၵၢၼ်ႉဝၢၼ်ႈဝႆႈ ၼႂ်းၽွင်းယၢမ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉၵႂႃႇၵၢၼ်ၵႂႃႇၵျွင်း တႃႇတီႈတေလႆႈပွင်ၵၢၼ်လီၵွင်မူးၵုသူဝ်ႇယဝ်ႉ ယိင်းႁၢၼ်ၸၢႆးႁၢၼ် ၸွႆႈၵၼ်ၵႅတ်ႇၶႄ ဢမ်ႇဝႃႈၽေးၵွင်ႈၽေးၵၢင်ႇ ၽေးမၢၵ်ႇပုမ်မွၵ်ႇပွင်ၵွင်မွၵ်ႇမျွတ်ႈထႃႇ ပၼ်သြႃႇတၵႃႇ ႁႂ်ႈလႆႈမီးၽွင်းယၢမ်း ၵျၢင်ႉလီၵမ်လီ ၼႂ်းၸၢတ်ႈပၢၼ်ၵူၼ်း ၵေႃႈပၼ်ႁႅင်းၸႂ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈသေလႄႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇၺႃး ၸိူဝ်းၸႃႉလႆႈၵဵဝ်ႇၸႃႉလဝ်ႈဢွင်ႇပွင် ဝႃႈလႆႈမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈဢမျၢတ်ႈၼမ်တွၼ်း ၼႂ်းၸၢတ်ႈပၢၼ်ၵူၼ်း လႆႈသိူဝ်းလူၼ်ႉမူၼ်ႈပျေႃႇ လႆႈပျေႃႇၼႂ်းလွင်ႈၼႃႈၵၢၼ် ႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီ ၼႃႈႁိူၼ်းတီႈလီလီ တၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုမ်ႉယုမ်ႉယၢႆႈယၢႆႈ ၽူဝ်မေးဢမ်ႇလႆႈပၢႆႈပႅတ်ႈၵၼ် ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၼႃႈႁိူၼ်းမူၼ်း သိူဝ်းလူၼ်ႉမူၼ်ႈပျေႃႇ ၵျေႃႇတၢင်းၵိၼ်တၢင်းၼုင်ႈ တၢင်းဝႆႈတၢင်းၵႂႃႇတၢင်းပႆ တၢင်းႁဵတ်းႁၢင်ႈသၢင်ႈပွင်ၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉတႆး ၶိုၼ်ႈယႂ်ႇတူဝ်ႈတွၼ်းၵၼ်ၵႂႃႇၼႃႈ။ ၸိူဝ်းၸႃႉဢမ်ႇပႆႇလႆႈႁူပ်ႉထူပ်းၺႃးၼႆၵေႃႈ ၸိူဝ်းၸႃႉၶိုၼ်ႈယႂ်ႇတူဝ်ႈတွၼ်းၵေႃႈ ၸႃႇၵႃႇၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 18 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၶႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇဢေႃႈ။ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီတေၸႃႉ ဢွၵ်ႇတႃႇပႆတၢင်း ၵႂႃႇတၢင်းၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မိူဝ်ႈၼႆႉ မၼ်းမူၺ်ႉလွင်ႈငိုၼ်းလႄႈၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉဢဝ်ငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လွင်ႈၼႆႉလီငိူင်ႉဝႄႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ပဵၼ်ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ တႄႇၼႃႈႁိူၼ်းၵေႃႈ ပႆႇလီႁဵတ်း ၵွပ်ႈပိူဝ်ႈတိုၵ်ႉယူႇၼႂ်းဝႃႈ ၵမ်းလိုၼ်းသုတ်း တေလႆႈလူႉႁၢႆတၢႆပႅတ်ႈၵၼ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ဢမ်ႇမီးလုၵ်ႈမီးလၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်ႈတွၼ်း ပုၼ်ႈၽွၼ်းၼႂ်းဝႃႈ ၶိူဝ်းတႆး ပိူၼ်ႈလႄႇၵၼ် မၼ်းၵႅၼ်ႇၵေႃႈယဝ်ႉ ပၼ်ၶတိသဵတ်ႈၸႃႇၵၼ်ၵေႃႈယဝ်ႉ တႄႇၼႃႈႁိူၼ်း ႁဵတ်းပွႆးပၢင်ၶႅၵ်ႇၵေႃႈယဝ်ႉ တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၵေႃႈယဝ်ႉ ပိူၼ်ႈ ပိူၼ်ႈလႄႉၵၼ်လႃးလႃး ၼႂ်းဝႃႇ 3 လိူၼ်ၶႃႈ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ၽႂ်လႆႈသိုဝ်ႉယၢမ်းမိူဝ်ႈၼႆႉၵေႃႈ ပွင်ႇဝႃႈ ၵမ်းၵေႃႈလူႉႁၢႆတၢႆပႅတ်ႈဝႃႈ မၼ်းပဵၼ်ၼင်ႇၼႆၶႃႈၼေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃးလိူၼ် 10 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ တေပဵၼ်ၽွၼ်းလီ တေပဵၼ်မင်ႇၵလႃႇ ၼမ်သေတၢင်းတီႈမၼ်းပဵၼ် ဢၵုသူဝ်ႇဢပျၢတ်ႈ တၢင်းလီတၢင်းမျၢတ်ႈ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၵွပ်ႈပိူဝ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈၵဝ်ႇ ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ပၢႆပေႃး ၸိူဝ်းၸႃႉလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် မိူဝ်ႈၼႆႉလႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပႃးထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ တေဢမ်ႇမီးၸွမ်းၼႂ်းၵႄႈၵၢင် ၵႄႈၵိဝ်ႇၵၢင်ဝၢၼ်ႈ ၸွမ်းသႅင်ႇတီႈၼၼ်ႈတီႈၼႆႈ ၵၢတ်ႇတီႈၼၼ်ႈတီႈၼႆႈ တေဢမ်ႇမီးၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ဢၸရိယႃႇ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ မဝ်ႇၵႃႈ တီႈႁဝ်းၶႃႈ ပွင်လေႃးပႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ပဵၼ်မွၵ်ႇမႆႉ တီႈသြႃႇသမႃးၸဝ်ႈႁဝ်းၶႃႈ လူင်းယူႇၼႂ်းသိမ်ႇဝႃႇ 3 လိူၼ်။ မွၵ်ႇမႆႉၶၢဝ် မွၵ်ႇမႆႉၶွင်ႇ မွၵ်ႇမႆႉလႅင် မွၵ်ႇမႆႉၽိူၵ်ႇ မွၵ်ႇမႆႉႁွမ် မွၵ်ႇမႆႉႁိုၼ်း မွၵ်ႇမႆႉႁွမ် တၢင်းၵၢင်ဝၼ်းၵၢင်ၶိုၼ်း ၸႃႉၸိူဝ်းၼႆႉ ပွင်လေႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၵွပ်ႈပိူဝ်ႈသြႃႇသမႃးၸဝ်ႈႁဝ်းၶႃႈ လႆႈဢဝ်လူင်းသိမ်ႇၼႂ်းဝႃႇ 3 လိူၼ်သေလႄႈ လႆႈဢဝ်မႅတ်ႉတႃႇႁႂ်ႈၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးၼွၵ်ႈလေႃး ႁႂ်ႈပဵၼ်မုၼ်ၽွင် ပွင်လေႃးယူႇၼႂ်း လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး။ ပေႃးၸိူင်ႉၼင်ႇၼၼ် တီႈပီႈၼွင်ႉႁဝ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇမႃး တီႈဢမ်ႇပႆႇသဵင်ႈ ႁႂ်ႈဢဝ်ၵူဝ်းၵႂၢႆႇဝႆႉတီႈသုင် ယႃႇပေၶျႃႉဝႆႉတီႈတႅမ်ႈ။ ဢမ်ႇဝႃႈႁဝ်းတေဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ ပေႃးတီႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီသဝ်ႁႃႈလႅမ်ႈ တႆႈတီႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ တႆႈပႃႈၼႃႈသႅင်ႇပႃႈၼႃႈၶူဝ်းၵုၼ်ႇ ႁဝ်းၵႂႃႇၶျႃႉၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ပၵ်းလူင်းတီႈၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်း ယူႇၽၢႆႇသၢႆႉမိုဝ်းႁဝ်း တႆႈ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း တေၶဝ်ႈပႃႇၶဝ်ႈထိူၼ်ႇ ၶဝ်ႈႁူၺ်ႈၶဝ်ႈလွႆၵေႃႈ တႆႈ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း ၼင်ႇႁိုဝ်ႁဝ်းၶဝ်ႈပႃႇၶဝ်ႈထိူၼ်ႇ လွတ်ႈၽေးလွတ်ႈလၢၼ် ၽေးၵၢင်းယၢၼ်ၵၢင်း ယွၼ်ႉဢၶႂၢင်ႉတေႃႇၽီႁူၺ်ႈၽီလွႆ ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈၽေးလွတ်ႈလၢၼ် ႁဝ်းတေၶဝ်ႈၵႂႃႇၵဵပ်းႁဵပ်းၼႄ တေၵႂႃႇႁႃၼေႃႇၼႄ ၸႃႉၸိူဝ်းၼႆႉ တေဢမ်ႇလႆႈၵႂၢင်ႈတႃႈၵႂၢင်ႈတၢင်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် လုၵ်ႈလၢင်းလုၵ်ႈလၢၼ် ပဵၼ်ပွၵ်ႈမႃးႁႃပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႄ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပဵၼ်ပွၵ်ႈမႃးႁိူၼ်းမႃးယေးၽူဝ်မေး ယၢၼ်ၵၼ်ၵႂႃႇ ပဵၼ်ဝၼ်းပဵၼ်ဝူင်ႈပဵၼ်လိူၼ်ၵႂႃႇၼႄ ၶိုၼ်းပွၵ်ႈမႃးတီႈႁိူၼ်း လူဝ်ႇမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈ တီႈႁိူၼ်း တီႈၵႅတ်ႇၶႄလႅၼ်လိၼ် တီႈပိူၼ်ႈၵႅတ်ႇလႅၼ်လိၼ်ႁိူၼ်းႁဝ်း လူဝ်ႇတႆႈလၢတ်ႈယူႇတႃႇသေႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်လွင်ႈၼႆႉ မွင်ၵေႃႉဢဝ်ယေႃးၵႃႇမႃးၸပ်းၵူၼ်းၼႂ်းႁိူၼ်း မွင်ၵေႃႉဢဝ်ၵဵဝ်ႇဢိုၼ်ၵဵဝ်ႇပိူဝ်ႉ ၶဝ်ႈမႃးၼႂ်းႁိူၼ်း မၼ်းပဵၼ်ၼင်ႇၼႆၶႃႈ။ ပေႃးႁဝ်းလႆႈလၢတ်ႈၸဝ်ႈတီႈယဝ်ႉ ၸဝ်ႈတီႈပိူၼ်ႈပဵၼ်ပၼ် ပူတ်းဝၢင်းၶႂၢင်ႉ ပွႆႇ ပွႆႇဝၢင်းၶႂၢင်ႉ ၽႃႇတေႃႇၵၼ် ပၼ်ဢၶႂၢင်ႉတေႃႇၵၼ်ယဝ်ႉ ၵူၼ်းတီႈပိူၼ်ႈတေၶဝ်ႈမႃးၼႂ်းႁိူၼ်းႁဝ်းၶိုၼ်း လုၵ်ႈလၢၼ်တေမႃးၼွၼ်းယူႇၸွမ်းတီႈႁိူၼ်းႁဝ်း မၼ်းၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႉၸေႃႇလႆႈတီႈလဵဝ်ၵၼ်တင်း တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပုၵ်ႉၸေႃႇလႆႈ မိူဝ်ႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈၼေႃႈ။ ၽုၵ်ႇသွမ်ႈမိူဝ်ႈလႂ်ၵေႃႈ ယႃႇပေလိုမ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းဢၢင်ႈသၢင်ႈပွင် ႁဵတ်းဢႅင်ႈလွင်ႈလႂ်ယဝ်ႉ တေမၢၵ်ႈမီးလီပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ ပဵၼ်ဝၼ်းၸူမ်ၶႃႈ။ တေမၵ်းမၼ်ႈမၼ်ႈၵိုမ်းယူႇၼႂ်းတီႈပဵၼ်မင်ႇၵလႃႇ ယူႇၵႂႃႇၵိၼ်ၵႂႃႇၵေႃႈ တေယူႇလီမၢၵ်ႈမီးၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵျႃႇသပတေး ဝၼ်းၽတ်း ထီႉ 18 လိူၼ် 10 လွင်ႈ 11 ၶမ်ႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉ ၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ တႄႉတႄႉလႆႈ။ ပေႃးပဵၼ်တီႈၵၢၼ်တီႈၵျွင်းၵေႃႈ ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်၊ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸိူဝ်းၸႃႉဢဵၼ်ဢၢၼ်းတီႈတေပဵၼ်ၸဝ်ႈတႃႇၼ ပွႆးၵထိင်ႇ ၽွင်းယၢမ်းတီႈတေဢွၵ်ႇဝႃႇၼႆႉၼႆၵေႃႈ ယႃႇပေလိုမ်းၶႃႈ ႁၢင်ႈႁႅၼ်းပူႇၸေႃႇ သၢင်ႈၵၢၼ်းသၢင်ႈပႅင် မႃးၵူဝ်းၵႂၢႆႇဝႆႉတီႈၼႃႈၶဵင်ႇၽြႃးၼႂ်းႁိူၼ်းယဝ်ႉ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸၢတ်ႈဢွၼ်လႄႈပၢၼ်ၵူၼ်း မွင်ၵေႃႉၼႆႉ ဢမ်ႇလႆႈလူႇႁေပွၵ်ႈၶႃႈ ပွႆးၵထိင်ႇ ယူႇယၢၼ်ၵႆ ယူႇၵႆၵျွင်း ထိုင်ၽွင်းယၢမ်း တႃႇတီႈတေပိူၼ်ႈတေလူႇ ၽူၼ်တူၵ်းၼမ်ႉၼွင်းၵႂႃႇ ဢမ်ႇလႆႈပႆဢမ်ႇလႆႈ ပီတင်းပီ ပီၼၼ်ႉၵေႃႈ ပဵၼ်ဢၼ်ဝႃႈ ပွႆးၵထိင်ႇၵေႃႈ ဢမ်ႇလႆႈပဵၼ်ၸဝ်ႈတႃႇၼၸွမ်းပိူၼ်ႈ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ဝၼ်းသိၼ်ဝၼ်းၽြႃး ဢမ်ႇလႆႈၵဵဝ်ႇၸႃး ၵႂႃႇၵၢၼ်ၵႂႃႇၵျွင်း ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်း ဢမ်ႇတၼ်းလႆႈႁဵတ်းဢၢင်ႈသၢင်ႈပွင်တႃႇၼ သီႇလ ၽႃႇဝၼႃႇ ဢမ်ႇမီးတၢင်းၵျၢမ်ႇမႃႇၶတ်းၸႂ် မီးယၢၼ်ႇသူႇ မီးၽေးၶဵၼ် မႃးႁဵတ်းႁႂ်ႈႁဝ်းလႆႈၵၢတ်ႇလႆႈၵျႃႉၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းၶုၵ်းၸႂ်လႆႈၶႆႈၸႂ်ထိုင် ၽၢတ်ႇဝၢၼ်ႈယၢၼ်မိူင်းမႃးၵေႃႈယဝ်ႉ ပေႃႈလဵင်ႉမႄႈလဵင်ႉ ၼႂ်းၼႃႈၵၢၼ်ပိူၼ်ႈ ပၼ်လိုဝ်ႈပၼ်ၵိုတ်းၵေႃႈယဝ်ႉ ၸႃႉၸိူဝ်းၼႆႉ ႁဝ်းၵေႃႈၶတ်းၸႂ်ၵဵဝ်ႇၸႃး တႃႇတီႈတေၽိတ်ႈပၢင်းမႃးသႂ်ႇပၢၼ်ပိူၼ်ႈ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ထိုင်ၽွင်းယၢမ်း ၵၢၼ်ၵျွင်းႁွင်ႈဝတ်ႉလႂ် တီႈပိူၼ်ႈမီးပွႆးၵထိင်ႇ ႁႂ်ႈႁဝ်းၶႃႈလႆႈၵႂႃႇႁူမ်ႈႁွမ်းပွင်ၸွမ်းပိူၼ်ႈ ၵၢၼ်လူႇသၢင်ႈၵၢၼ်း မၼ်းတေတဵမ်ထူၼ်ႈ ၸေးၸုင်ႇလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၵွပ်ႈပိူဝ်ႈဝႃႈ သၢင်ႈၵၢၼ်းပိူၼ်ႈႁွင်ႉဝႃႈ လူႇဝႆႉၼႂ်းပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ပဵၼ်ၽွၼ်းလီၼႃႇ တႃႇဝႃႇသၼႃႇၽႂ် လႆႈလူႇၵၢပ်ႈဢၢပ်ႈဝႆႉ တီႈၵၢၼ်တီႈၵျွင်း ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ တီႈဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပုရိူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈသႅင်ႇမႃးလႆးသမုၼ်ၽႆး သႅင်ႇတီႈပိူၼ်ႈမီးၶူဝ်းၵုၼ်ႇၼၼ်ႉၶႃႈ။ ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၵႂႃႇပူႇၸေႃႇလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈၼေႃႈ သၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈၸွမ်တွင်း ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁဝ်းလူင်းလွႆဢိၼ်းထၼူၼ်းမႃး မီးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ဢၼ်တီႈၼိုင်ႈၼၼ်ႉ ငွၵ်းၵႂႃႇၽၢႆႇၶႂႃၵမ်းလဵဝ် ၵႂႃႇတိၵ်းတိၵ်း တေၺႃးၵျွင်းဝတ်ႉၶႂၢင်ပဝ်း သႅင်ႇလၢၼ်ႉသီႇလႃႇၽွၼ်း ပူၼ်ႉသုမ်ႉၽၵ်းတူဝၢၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ပူႇၸေႃႇလႆႈတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်း ၸိူဝ်းၸႃႉမီးၸူၵ်ႈမီးလၢပ်ႈ လႆႈၸူၵ်ႈလႆႈလၢပ်ႈၵၼ်၊ ၸိူဝ်းၸႃႉလႆႈဢမျၢတ်ႈၼမ်ႉတွၼ်းၵၼ်၊ ၸိူဝ်းၸႃႉပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျၢတ်ႈထွၵ်ႈမျွၵ်ႈပၼ် တၢင်းႁႃၵိၼ်ႁႃယမ်ႉ တၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းယူႇလီမၢၵ်ႈမီးၵၼ်၊ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ၼႂ်းၽွင်းယၢမ်းလိူၼ် 10 လွင်ႈၼႆႉၵေႃႈ ပဵၼ်ဝၼ်းႁူဝ်ၶဝ်ႈပႃး ႁူပ်ႉထူပ်းၺႃးတၼင်းၼူၺ်ႇ ဝၼ်းတိတ်ႉတီႈ 20 ဝၼ်းတိတ်ႉတီႈ 21 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လိူၼ် 10 လွင်ႈ 14 ၶမ်ႈ ၼႂ်းဝၼ်းၽိတ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉသႅင်သိုဝ်ႉၶမ်း ႁႄႈလူဝ်ႇလူဝ်ႇ ဝၼ်းၼၼ်ႉ ၶႅမ်ႉၼႃႇၶႃႈ။ ၽြႃးတေသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းႁူဝ်ၶဝ်ႈပႃးထႅင်ႈ တၼင်းၼူၺ်ႇ ဝၼ်းတိတ်ႉတီႈ 21 ၼၼ်ႉၶႃႈ ဝၼ်းၽိတ်ႈၼၼ်ႉၼေႃႈ။ ၸိူဝ်ႉၸၢတ်ႈလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၽႂ်ဢိတ်းၼိုင်ႈၶႃႈ ၸိူဝ်ႉၸၢတ်ႈတေတႆႈပႅတ်ႈၵၼ် ၼႂ်းဝၼ်းလိူၼ် 10 လပ်း လိူၼ် 10 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်းၵိၵ်ႉ လပ်း 15 ၶမ်ႈ ႁူပ်ႉထူပ်းၺႃးတၼင်းလႃႇ ဝၼ်းၸၼ်တီႈ 22 ၼၼ်ႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈၸုမ်ႈၸုမ်ႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႈၽႂ်ၸုမ်ႈမၼ်းၵေႃႈၸုမ်ႈၸုမ်ႈ။ ပေႃးတႆႈဢဝ်ၶိုၼ်း ပဵၼ်ဝၼ်းဢင်းၵႃႇ ဝၼ်းၵၢၼ်းတီႈ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ႁဝ်းၵေႃႈဢဝ်တဵၼ်းထႅင်ႈၸုမ်ႈမႂ်ႇ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉ သႂ်ႇလႅမ်ႈတဵၼ်းတင်းသွင်လႅမ်ႈ ဝၼ်းတႆႈဢဝ်ၶိုၼ်း ဢင်းၵႃႇတီႈ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ တႅမ်ႈတီႈဢဝ်ပၢႆတဵၼ်းၵႂႃႇ တၢင်းငဝ်ႈတဵၼ်း ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵေႃႉမူး ၼႃႈၽြႃးပဵၼ်ၸဝ်ႈလႆႈလီ။ ႁဝ်းလႆႈတႆႈပႅတ်ႈယဝ်ႉ တႆႈဢဝ်ၶိုၼ်း တင်းၽူဝ်တင်းမေး ၼႃႈႁိူၼ်းတႃယေး ငိုၼ်းၶမ်းၼင်ႇႁိုဝ်တေၼမ် တၢင်းၵျၢင်ႉၵမ်ၼင်ႇႁိုဝ်တေၸႂ်ႈ ၵႂႃႇတၢင်းတႂ်ႈတၢင်းၼိူဝ် သွင်ၶိူဝ်းၽူဝ်မေး တင်းၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ်ၵေႃႈ ႁဝ်းၽူႈပဵၼ်ပေႃႈမႄႈ တေလႆႈထုၵ်ႇမေႃပေႃးၵႂၢမ်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ၸွင်ႈၽိူၵ်ႇတီႈငမ်းမုင်းငမ်းပၼ်လုၵ်ႈလၢၼ် ဢမ်ႇၸႂ်ႈတေႃးသမေႃးႁတေႃႇၵၼ် တေႃႇလုၵ်ႈတေႃႇလၢင်း မၼ်းတေပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇပဵၼ်ဝူဝ်းသိူင်းလဵဝ်ၵၼ်ၼႆႉ ၸွႆႈၵၼ်တိုတ်ႉ ၸွႆႈၵၼ်ၸၼ် တႃႇတီႈတေႁႂ်ႈၼႃႈႁိူၼ်းၼႃႈၵၢၼ် ႁၼ်တၢင်းၶိုၼ်ႈယႂ်ႇတူဝ်ႈတွၼ်း ႁၼ်တၢင်းၸေးၸုင်ႇ ဢႃႇယုင်ႇၽွၼ်းလီ လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ၼင်ႇႁိုဝ်တေလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢေးလူ မျႃႉထွၵ်ႈမျွၵ်ႈ ၸွႆႈထႅမ် တေႃႇၼႂ်းသၽႃႇဝၸၢတ်ႈပၢၼ်ၵူၼ်း တႆႈဢဝ်ၶိုၼ်း ဝၼ်းဢင်းၵႃႇတီႈ 23 ၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မႄႈလိမ်းမႄႈတႅင် ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႆႇလႆႈတီႈဝၢၼ်ႈမႄႈၼႃး တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယိပ်းၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃးၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉဢေႃႈ။ ပေႃႈပီႈၼွင်ႉႁဝ်းၶႃႈ ယူႇတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ယူႇယၢၼ်ၵႆၵၼ်ၼႃႇၼေႃႈ ၶတ်းၸႂ်ၶႃႈ ၼင်ႇႁိုဝ်တေလႆႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈဢေႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ ပူႇၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းႁႅင်ဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းပေႇ သႅင်ဢိင်ၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ၶႃႈ ဢူႈႁွမ် ႁပ်ႉသၢႆ ဢမ်ႇၸႃႉၽူင်းဢႃႈၶႃႈၼႆႉ။ ဝႃႈႁိုဝ်လႃႇလုၵ်ႈ။ ၶႃႈဢူႈၶႃႈ တႆႈမိူဝ်ႈဝၼ်းလိူၼ်မူၼ်း တေႃႈလဵဝ်ၼႆႉ လႆႈၶၢမ်ႈၶႃႈ ၵေႃႈဢမ်ႇလႆႈတူၺ်းၶႃႈဢူႈ တေလႆႈတႆႈထႅင်ႈဝၼ်းလႂ်လီၶႃႈဢူႈ။ ဝၼ်းတီႈ 22 လုၵ်ႈ 22 တႆႈပႅတ်ႈၼေႃႈ။ ဢေႃႈၶႃႈ။ လိူၼ် 10 လပ်းတႆႈပႅတ်ႈ လႅဝ်ႉၵေႃႈ လိူၼ် 11 မႂ်ႇ 1 ၶမ်ႈ တႆႈဢဝ်ၼႃႈလုၵ်ႈၼႃႈ။ ဝၼ်းထီႉ ဢင်းၵိတ်ႉ ဝၼ်းထီႉၵႃႈၶႃႈဢူႈ ဝၼ်းထီႉ 22 တႆႈပႅတ်ႈ။ 22 တႆႈပႅတ်ႈ 23 တႆႈဢဝ်ၶႃႈဢေႃႈ။ ဢေႃႈ ဢေႃႈ ဢူႈ။ လႄႈၵေႃႈ ဢၼ်တီႈလူဝ်ႇပွႆႇပူ ပွႆႇပႃ ပွႆႇယၢင်ႇ မီးၽွင်ႈၶႃႈဢူႈ လူဝ်ႇႁဵတ်းဢီႈသင်ထႅင်ႈၶႃႈဢူႈ။ ပေႃးပဵၼ်လႆႈၼေႃႈ ပေႃးပဵၼ်လႆႈၵေႃႈ ဢေႃႈၶႃႈ ဝၼ်းတီႈ လုၵ်ႈၵိူတ်ႇဝၼ်းသင်ၵေႃႈၼႆ ၵေႃႈလိုမ်း။ ဝၼ်းတိတ်ႉ ဝၼ်းတိတ်ႉၶႃႈ။ ၵေႃႈ တၼင်းၼူၺ်ႇ ဝၼ်းတိတ်ႉၼႆႉၵေႃႈ ပေႃးပဵၼ်လႆႈၵေႃႈ ဝၼ်းတီႈ 22 ဝၼ်းလိူၼ်လပ်းၼၼ်ႉ ပွႆႇပႃလုၵ်ႈႁူၵ်းတူဝ်ၼေႃႈ။ ဢေႃႈၶႃႈ။ ယဝ်ႉ ပွႆႇပႃယဵၼ်သွင်တူဝ်ၼႃႇ။ ဢေႃႈ ဢေႃႈ ဢေႃႈ။ ပႃယဵၼ် တေလႆႈသူးတွင်းၼႆႉလီၶႃႈ။ ဢေႃႈ ပႃလုၵ်ႈႁူၵ်းတူဝ် ပႃယဵၼ်သွင်တူဝ်။ ဢေႃႈၶႃႈ။ ပႃလုၵ်ႈႁူၵ်းတူဝ်ၵေႃႈ ပွင်ႇဝႃႈ ႁဝ်းၵႅတ်ႇၶႄႁႄႉၵင်ႈႁၢင်ႈ တီႈမၼ်းတေၶဝ်ႈမႃးႁႃႁဝ်း တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ၼေႃႈ။ ဢေႃႈၶႃႈ။ ယၢၼ်သူႇၽေးၶဵၼ်ဢၼ်ႇတရႄႇ ၵူၼ်းဢမ်ႇလီ ၽီဢမ်ႇလီ ႁဵတ်းဢမ်ႇလီ ႁၢင်ႈဢမ်ႇလီ သၢင်ႈဢမ်ႇလီ ပွင်ဢမ်ႇလီ ဝူၼ်ႉဢမ်ႇလီ ယႃႇပေပၼ်တၢင်းၶီတေႃႇႁဝ်းၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ ႁႂ်ႈလႆဢွၵ်ႇ တၢင်းတီႈလီ ႁႂ်ႈလႆၶဝ်ႈမႃးၼေႃႈ။ ဢေႃႈၶႃႈ။ သူးတွင်းတိူင်ႇၼင်ႇၼႆၶႃႈၼႃႈ။ တေႃႈလဵဝ်ၼႆႉၵေႃႈ တၢင်းႁိူဝ်ႈႁိူင်းပိူင်းသႂ်ႁဝ်း မၼ်းၵေႃႈတေႁဵတ်းႁႂ်ႈႁဝ်း ဢမ်ႇလႆႈသုမ်းၶၢဝ်းယၢမ်း တီႈမႃတီႈမၼ်းတေႁဝ်ႇယူႇၸွမ်းၵႄႈၵိဝ်ႇၵၢင်ဝၢၼ်ႈၼႃႈ။ ႁဝ်းတေလႆႈ ဢေႃႈၶႃႈ ပႆၵႂႃႇတၢင်းၼႃႈ ႁဝ်းတေလႆႈၵႂႃႇထိုင်ယိူင်းမၢႆ တီႈႁဝ်းၶတ်းၸႂ်ၵျိူဝ်းၸႃး ႁဝ်းတေလႆႈၸႂ်ႉၸၢမ်းၼႃႈလုၵ်ႈၼႃႈ။ ဢေႃႈၶႃႈ။ လႄႈၵေႃႈ ပႃယဵၼ်ၶႃႈၼႃႈဢူႈ။ ပႃယဵၼ်သွင်ၼၼ်ႉၼႃႇ ႁႂ်ႈမၼ်းတၢင်းတီႈဢမ်ႇလီႁႂ်ႈလႆဢွၵ်ႇ တၢင်းတီႈလီ ဢေႃႈၶႃႈ ႁႂ်ႈလႆၶဝ်ႈမႃး သူးတွင်းတိူင်ႇဢဝ်လုၵ်ႈ။ ငိုၼ်းၶမ်း ဢေႃႈၶႃႈ ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ၼႃႈႁိူၼ်းတႃယေး တၢင်းၽူဝ်တၢင်းမေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယွၼ်း ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆ ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ပိူၼ်ႈၼႆၶႃႈ လူဝ်ႇသင်ႇဝႆႉသွင်ၶျုတ်ႉဢဝ်ၼၼ်ႉ ဢူႈ ၶႃႈ တေမိူဝ်းဢဝ်ဝႆႉဝၼ်းသဝ်ၼႆႉၶႃႈ ဢေႃႈၶႃႈ တေမိူဝ်းဢဝ်။ လႆႈ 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 လႆႈၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈဢူႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင် ၶႃႈ မႂ်ႇသုင်ၶႃႈ။ ၼွင်ႉယုမ်ႇႁၢင်ႈလီ ယွၼ်ႉတႃႇပႂ်ႉၸႂ်ႁဝ်းဝႆႉၼႃႇ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁိမ်းၸမ်ၼၢင်း ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လႆႈ သၢဝ်ၼွင်ႉဢိူၺ်း။ ပေႃးၶဝ်ႈယၢမ်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁိမ်းၸမ်ၼၢင်း ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ သင်ၼၢင်းပီႈၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ ယၢၼ်ၵႆၵႂႃႇႁိုဝ် ၵႆၵၼ်တၢၼ်ႇႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶိင်းဢဝ်လႆႈယူႇ ပႂ်ႉၸႂ်ဝႆႉယူႇၵေႃႈ ယႃႇပေၸႂ်လဵၵ်ႉၼွင်ႉဢိူၺ်း ၸၢႆးတေဝႆႉမႃးၸူးႁိမ်းၸမ်ၼၢင်း ယူႇႁူမ်ႈသူသၢဝ်ၼွင်ႉယဝ်ႉ ၸၢႆးႁဝ်းႁၵ်ႉသူ။ ၼွင်ႉယုမ်ႇႁၢင်ႈလီ ယွၼ်ႉတႃႇပႂ်ႉၸႂ်ႁဝ်းဝႆႉၼႃႇ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁိမ်းၸမ်ၼၢင်း ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လႆႈ သၢဝ်ၼွင်ႉဢိူၺ်း။ ပေႃးၶဝ်ႈယၢမ်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁိမ်းၸမ်ၼၢင်း ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ သင်ၼၢင်းပီႈၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ ယၢၼ်ၵႆၵႂႃႇႁိုဝ် ၵႆၵၼ်တၢၼ်ႇႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶိင်းဢဝ်လႆႈယူႇ ပႂ်ႉၸႂ်ဝႆႉယူႇၵေႃႈ ယႃႇပေၸႂ်လဵၵ်ႉၼွင်ႉဢိူၺ်း ၸၢႆးတေဝႆႉမႃးၸူးႁိမ်းၸမ်ၼၢင်း ယူႇႁူမ်ႈသူသၢဝ်ၼွင်ႉယဝ်ႉ ၸၢႆးႁဝ်းႁၵ်ႉသူ။ ၸူမ်းတႄႉတႄႉၶႃႈ။ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၶႃႈ ၸၢႆးၸိုင်ႈလႅင် ပီႈၼွင်ႉႁဝ်းၶႃႈၼေႃႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း ၶူးၸဝ်ႈၵူႈပႃး တေႃႇပီႈၼွင်ႉဢမျႃး တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ပႃး ၵူႈမိူဝ်ႈၵူႈဝၼ်းၶႃႈ။ ၸူမ်းၸွမ်းပီႈၼွင်ႉတၢင်းမႄႈသၢႆ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းတုင်ပႃး ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ ႁဝ်းၶႃႈတေၵႂႃႇပုၵ်ႈၸေႃႇမႃးဝႆႉတႂ်ႈပႅတ်ႈ ပေႃးၸေးလေးလိူၼ် 10 လပ်း တေတႆႈဢဝ်ၶိုၼ်း ဢမ်ႇလိုမ်းလႆႈၼၼ်ႉၵေႃႈ တႃႇတီႈတေတႆႈဢွၵ်ႇဝႃႇၶႃႈ။ လိူၼ် 11 မူၼ်း တႆႈၾႆးဢွၵ်ႇဝႃႇၶႃႈ။ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်း ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း မႃးပုၵ်ႈၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇလႆႈ တီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈလွင်ႈလၢတ်ႈလဵတ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵေႃႈ တီႈလဵၼ်ႈႁႃႈၸၵ်းသၢၼ်း တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းၼုတ်ႈႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ် ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပၢႆဢမ်ႇပေႃး ၸိူဝ်းၸႃႉ ၼွင်တႃႉမႆႈၸႂ်ၸွမ်းၼႃႈ ၼႂ်းပီၵေႃးၸႃႇ 1387 ၶု ၼႂ်းပီငူးဢွၼ်ႇၼႆႉၵေႃႈ ၸိူဝ်းၸႃႉၵိူတ်ႇပီမႃႉၶမ်း ၽူႈမီးၼမ်ႉၵမ်ဢူၼ်ႈပိူဝ်ႉၶႃႈ။ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈ ၼႂ်းၽွင်းယၢမ်းလိူၼ် 10 လပ်း တၼင်းလႃႇ ဝၼ်းၸၼ် တီႈ 22 ၵၼ်ၼႆႉၶႃႈ။ ၼင်ႇႁိုဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ တီႈပဵၼ်ဢၵုသူဝ်ႇ ဢပျတ်ႈႁဵတ်းမႅတ်ႈ ႁၢမ်ႈမၢၼ်ႇၼႃႈၵၢၼ် ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း ၵုသူဝ်ႇၽွၼ်းလီ တီႈပဵၼ်မင်ႇၵလႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ပေႃးဢမ်ႇႁႂ်ႈႁိူင်းပိူင်းသႂ် မိူၼ်ၼင်ႇပိူၼ်ႈလႆႈ ၼင်ႇႁိုဝ်တၢင်းၶီတေယၢၼ် တၢင်းပၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈတေၸွႆႈ ႁႂ်ႈႁဝ်းပၢၼ်ၵူၼ်း လႆႈၶိုၼ်ႈယႂ်ႇတူဝ်းတွၼ်း မိူၼ်ၼင်ႇပိူၼ်ႈ လိူၼ်လပ်းၶိူဝ်းတႆး လႄႇၵၼ် သၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇ ပိူဝ်ႈပႅတ်ႈၵၼ်မဝ်ႇၵႃး ၼွင်တႃႉမႆႈၸႂ်ၸွမ်းပႃး ၵေႃႉဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် ဢၼ်ၼႆႉၵေႃႈ မီးတၢင်းၽင်သတိ လွင်ႈၽေးၶိူင်ႈၸၢၵ်ႈ ၸိူဝ်းၸႃႉ လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တူၵ်းယူႇၼႂ်းထွင်ႇၼႂ်းၶွၵ်ႈ မီးလွင်ႈမၢပ်ႇလွင်ႈမႂ် ၺႃးတိၺႃးၺွပ်းယူႇၸႃႉၸိူဝ်းၼႆႉ ၸိူဝ်းၸႃႉတိုၵ်ႉဢွၵ်ႇထွင်ႇဢွၵ်ႇၶွၵ်ႈ ပိူၼ်ႈတိုၵ်ႉပွႆႇဢွၵ်ႇမႃးၸႃႉၸိူဝ်းၼႆႉ ဝၼ်းလိူၼ်လပ်းၼႆႉ ယႃႇပေလိုမ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇ ပိူဝ်ႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉ တူၺ်းငဝ်းပႃး ပၢႆဢမ်ႇပေႃး ၸိူဝ်းၸႃႉၺႃး ၼႂ်းမိူင်းၵူၼ်းၼေႃႈ မၼ်းမီးလိူၼ် မၼ်းၵေႃႈတၵ်းတေလႆႈမီးလႅတ်ႇ မီးၵၢင်ဝၼ်းၵေႃႈ တၵ်းတေလႆႈမီးၵၢင်ၶိုၼ်းၶႃႈ။ မိူဝ်ႈႁဝ်းတူၵ်းယၢပ်ႇတူၵ်းၽၢၼ် ထၢင်ႇလဵၵ်ႉထိူမ်လူင်ၵေႃႈမီး ႁဝ်းမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၶီႈၶွႆၶီႈသႄႉၼႄးယႃႉတဝ်ႇၵဝ်း မၼ်းၵေႃႈမီး ၸိူဝ်းၸႃႉၺႃးပိူၼ်ႈႁဵတ်းဢမ်ႇလီႁင်းႁဝ်းၼႄႇ ပွႆႇဢတၢတ်ႈသႂ်ႇႁဝ်းၼႄႇ ပွႆႇဢၸုၼ်းသႂ်ႇႁဝ်းၼႄႇ ၵႂႃႇၸၢင်ႈႁႂ်ႈၵေႃႉၼၼ်ႉၵေႃႉၼႆႉ ႁဵတ်းတၢင်းတီႈဢမ်ႇလီတေႃႇႁဝ်းၼႄႇ ဢဝ်ဢၼ်ၼၼ်ႉဢၼ်ၼႆႉမႃးထိုမ်ႈသႂ်ႇႁဝ်းၼႄႇ ႁဵတ်းႁႂ်ႈသႅင်ႇႁဝ်းၼႄႇ ပေႃးဢမ်ႇမီးၵူၼ်းမုင်ႈႁၼ်လႆႈ ႁဵတ်းႁႂ်ႈတၢင်းၵႃႉတၢင်းၶၢႆ ၼႃႈႁိူၼ်းတႃယေးႁဝ်း ၽူဝ်မေး ပေႃးလႆႈမေႃးမေးၵၼ်ယူႇတႃႇသေႇၸႃႉၸိူဝ်းၼႆႉ ၽွင်းယၢမ်းလိူၼ်လပ်းမႃး ယႃႇပေလိုမ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ယဝ်ႉ ႁႂ်ႈဢဝ်ၼမ်ႉမၢၵ်ႇၶွၼ်မၢၵ်ႇႁၢၼ် ထႅင်ႈပုၼ်ႈၼိုင်ႈၼႃႇ တီႈလႆႈမႃးၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ဢဝ်ႁၢတ်ႇၽၵ်းတူႁိူၼ်း ဢွၵ်ႇၵႂႃႇတၢင်းၼႃႈႁိူၼ်း ၸိူဝ်းၸႃႉလႆႈသပ်းလႅင်းၼႄပၼ်ယဝ်ႉၼေႃႈ လၢတ်ႈၼႆမွၵ်ႈၵႃႈၼႆႉ။ ၵူၺ်းၼႃႇဝႃႈ ပေႃးၶႂ်ႈႁႂ်ႈသပ်းလႅင်းၼမ်သေၼႆႉထႅင်ႈ ၸင်ႇၵွႆႈဢုပ်ႇၵၼ်တင်းမၢႆၽူင်းဢဝ်ၶႃႈ။ မၢင်ၵေႃႉၵေႃႈ ၵူၼ်းၸႂ်ၵူတ်ႉၸႂ်ငေႃး မၼ်းတၵ်းတေလႆႈမီးၶႃႈ။ ၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တင်းမီးတေႇဝတၢတ်ႈ ၽူႈသၢၼ်ၶတ်းၵူႈလွင်ႈလွင်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မီးၽူႈသၢၼ်ၶတ်းယဝ်ႉ ႁဝ်းတေၵီႇလိတ်ႈၵႄႈၶႆမူၼ်ႉမႄးၼင်ႇႁိုဝ် ပေႃးႁဝ်းၸႂ်ႉပိင်ႇၺႃႇၺၢၼ်ႇဢဝ် မၼ်းၵေႃႈတေပဵၼ်ပုၼ်ႈၽွၼ်းလီ ႁဝ်းၵေႃႈတေလႆႈၶိုၼ်ႈယႂ်ႇတူဝ်းတွၼ်းယဝ်ႉ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၵူၺ်းၼႃႇဝႃႈ ပေႃးႁဝ်းၸႂ်ႉ တေႃးသ မေႃးႁ မႃးၵီႇလိတ်ႈၵႄႈၶႆယဝ်ႉ မၼ်းႁဵတ်းႁႂ်ႈမီးလွင်ႈမၢပ်ႇလွင်ႈမႂ် ၶၢမ်ႇဝူတ်ႈၶၢမ်ႇၵၢမ်ႇ တၢင်းတီႈဢမ်ႇလီတေႃႇၵၼ်။ ၵဝ်ႁဵတ်းႁင်းမႂ်း မႂ်းႁဵတ်းႁင်းၵဝ် ၵဝ်ၶၢမ်ႇဝူတ်ႈမႂ်း မႂ်းၶၢမ်ႇဝူတ်ႈတေႃႇၵဝ် ပၼ်ၵႂႃႇပၼ်မႃး ၸႃႉၸိူဝ်းၼႆႉ ၵေႃႈပွင်ႇဝႃႈ ဢမ်ႇလႆႈတူဝ်းတွၼ်းႁေပွၵ်ႈ ၼၼ်ႉၶႃႈယဝ်ႉ။ ႁဝ်းၶႃႈသၢႆမႁႃႇမဵတ်ႉတႃႇ ၶႅမ်ႉလီၼႃႇၵေႃႈ တႃႇတီႈတေလႆႈၵူဝ်းၵႂၢႆႇတႆႈ ၼႂ်းဝၼ်းလိူၼ်လပ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၽုၵ်ႇၸေႃႇၵူဝ်းၵႂၢႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်းပုၵ်ႉၸေႃႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၸတ်းၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ဢၼ်ၸၢႆးတေသိုဝ်ႉ ဢၼ်ၶိူင်ႈၸၢၵ်ႈဝီႇတီႇဢူဝ်ႇၵူၺ်း ၵူၺ်းမၼ်းၸႂ်ႈၶိူင်ႈဢၼ်ၼႆႉ တေပဵၼ်တူႈမႆႉဢေႃႈ ဢၼ်ၶိူင်ႈၸၢၵ်ႈၼႆႉ မီးဝႆႉဢေႃႈၶႃႈ။ ဢၼ်ၼႆႉ တူႈၵႂၢမ်းမၼ်းတေသိုဝ်ႉမႃးၼႆႉ လီလီၶႃႈၼႆႉၼႃႇ။ ဝၼ်းၵျႃႇတေႇ ဝၼ်းၽတ်းလႄႈလုၵ်ႈ။ ဢေႃႈ ၶႃႈၵေႃႈ တူၺ်းဝႆႉမိူဝ်ႈၵွၼ်ႇၼၼ်ႉ ဢၼ်တီႈပေႃႈၸရေးလႆႈတၵ်ႉဝႆႉ ဢၼ်ၼၢင်းဢေးၼၼ်ႉ ၼၢင်းၽွၼ်းထိပ်ႉ ထိပ်ႉထမ်းၼၼ်ႉ မၼ်းၸိုဝ်ႈတၼ်းလႄႈ ႁဵတ်းၵႂႃႇလႄႈ ဢဝ်ၵႂၢမ်းတီႈပေႃႈၸရေးသူင်ႇမႃးပၼ်ႁဵတ်း မိူဝ်ႈလဵဝ်ၼႆႉ လူတ်ႉၸူၼ်းထႅင်ႈယဝ်ႉဢေႃႈ။ ၼၼ်ႉၼေႃႈ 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 ၼေႃႈ မၼ်းပဵၼ်ၼင်ႇၼႆ။ လူတ်ႉၵွႆ တင်းၼႃႈတင်းလင် တင်းသွင်ၽၢႆႇ။ ၶဝ်မီးၵၢမ်ႇသထေး ၶဝ်ၵေႃႈဢမ်ႇဢဝ် မေႃႁႃဢဝ်ဝႆႉ ၽြႃးၸဝ်ႈၶဝ်ၵႄႈသီ ၶဝ်ၵေႃႈဢမ်ႇၵႄႈသေပွၵ်ႈ ယဝ်ႉၵေႃႈ ဝၢႆးမႃး လူတ်ႉၵၼ်းသီၶၢဝ် ၵၼ်းၵဝ်ႇၼၼ်ႉ ပဵၼ် မၢႆလဵၵ်ႈထပဵၼ်းမၼ်းပဵၼ် 52 လႄႈ တင်း 50 ၶဝ်ဢႃႈ။ ၼၼ်ႉၼႃႇ။ ဢေႃႈ မၼ်းပဵၼ် တၢင်းၼၼ်ႉ။ ၵေႃႈတူၺ်းႁႂ်ႈၶဝ်ၽွမ်ႉၵွၼ်ႇၼႃႇလုၵ်ႈ၊ ပေႃးၶဝ်ၽွမ်ႉၽဵင်ႇ တီႈတေမူၼ်ႉမႄး ႁဝ်းၸင်ႇၵွႆႈဝႃႈၵၼ်ထႅင်ႈၼေႃႈ။ ဢေႃႈ ၸိူင်ႉၼၼ် ၶဝ်ၵေႃႈ ယူႇတီႈၶဝ်ၼႆႉ ၶဝ်ၶိုင်ႈၵၢင်ႈလႄႈ လီႁဵတ်းၵႂႃႇ ၶႃႈၵေႃႈဝႃႈယူႇဝႃႈ သီၼႆႉ မၼ်းၵမ်ႈထွၵ်ႈပဵၼ်သီၶၢဝ်ၼၼ်ႉ ၵႂႃႇတုၵ်ႉၺႃးလီ ၽၵ်းတူၵဵင်းမႆႇၼၼ်ႉထႅင်ႈၼႆႉ။ ဢေႃႈ သမ်ႉလႆႈသဵင်ႈလႄႈ ယွၼ်ႉဝႃႈပိူၼ်ႈ 40,000 ပၢႆၶဝ်ဢႃႈၼႃႇ။ ၼၼ်ႉၼႃႇ ယၢမ်းမိူဝ်ႈလဵဝ် မၼ်းၸွင်ႇပႃးၶုၵ်းၶူၼ်ႉဝူၼ်ႉလႆႈႁိုဝ် ၸွင်ႇမၼ်းတေမႄးႁိုဝ်။ ၶဝ်ၵေႃႈဢမ်ႇႁူႉၵူၺ်း ဢၼ်ဝႃႈႁိုဝ်ဢၼ်ၼႆႉၼႃႇ ၶဝ်ၵေႃႈ ပႂ်ႉတူၺ်း ဝၼ်းၼႆႉ ပႂ်ႉတူၺ်း လႆႈယိၼ်းဢဝ်လူတ်ႉလုၵ်ႈယိင်းသၢဝ်ၶဝ်ၼၼ်ႉ ၵႂႃႇႁပ်ႉသူင်ႇၵူၼ်း တီႈတၢမ်ႇဢၼ်ႁွင်ႉၵႂၢမ်းၼႆႉထႅင်ႈ။ ပဵၼ်ႁင်းလုၵ်ႈၼႃႇ ႁဝ်းၵေႃႈ ဢေႃႈ ၼၼ်ႉၼႃႇ သွင်ပွၵ်ႈၶႃႈၼၼ်ႉ တီႈပဵၼ်ဝီႇတီႇဢူဝ်ႇၼၼ်ႉ ၵေႃႈသိုဝ်ႉဝၼ်းၽတ်းလႆႈလီယူႇၶႃႈၼေႃႈ။ လႆႈ လႆႈ ဝၼ်းထီႉ 18 ၼႃႇလုၵ်ႈၼႃႇ။ ဢေႃႈ ၶႃႈၵေႃႈတိုၵ်ႉဝႃႈ ဢၼ်ၶိူင်ႈၸၢၵ်ႈတႄႉ မီးဝႆႉယဝ်ႉ ၵိုတ်းလူဢၼ်တူႈတေႃႇဢွၵ်ႇသဵင်ၵႂၢမ်းမၼ်းၼႆႉ။ လႆႈ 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 ဝၼ်းထီႉ 18 ၼႃႇလုၵ်ႈ။ ဢေႃႈၶႃႈ ၸူမ်းၶႃႈ။ ၶႃႈ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ။ ၶႃႈ။ ဝၼ်းသၼ်ႇ ဢမ်ႇႁၼ်သူၼွၼ်းဢမ်ႇလပ်း ၼပ်ႉပေႃးထိုင်ဝၼ်းၵၢၼ်ၵႂႃႇယဝ်ႉ ဝၼ်းပုတ်ႉ သႂ်ႇၼၢင်းမိူၼ်တႄႉၶႃႈ ဝၼ်းၽတ်းၼႆႉ တႄႉၶတ်းၸႂ်ႁၵ်ႉၸၢႆးယဝ်ႉ ဝၼ်းသုၵ်း ၶုၵ်းၸႂ်လႆႈၸၢႆးၼၢင်း ဝၼ်းသဝ် ႁႂ်ႈႁဝ်းလႆႈၺႃးၵၼ် ဝၼ်းဢႃးတိတ်ႉ ၸႂ်တိတ်းၼွင်ႉဢိတ်းၼိုင်ႈ မိူဝ်ႈလႂ်ၸၢႆး တေပဵၼ်ၸူးႁပ်ႉၼွင်ႉဢိတ်း ႁူဝ်ၸႂ်ၼၢင်း လႂ်ႁၵ်ႉသူ ပီႈမႃးႁိုဝ်။ ၸၢတ်ႈၼႆႉ တႄႉၶတ်းၸႂ်ႁၵ်ႉၸၢႆးယဝ်ႉ။ ဝၼ်းသုၵ်း ၶုၵ်းၸႂ်လႆႈၸၢႆးၼၢင်း ဝၼ်းသဝ် ႁႂ်ႈႁဝ်းလႆႈၺႃးၵၼ် ဝၼ်းဢႃးတိတ်ႉ ၸႂ်တိတ်းၼွင်ႉဢိတ်းၼိုင်ႈ မိူဝ်ႈလႂ်ၸၢႆး တေပဵၼ်ၸူးႁတ်းၼွင်ႉဢိတ်း ႁူဝ်ၸႂ်ၼၢင်း လႆႈႁၵ်ႉသူၵိၼ်မႃးႁိုဝ်။ ဝၼ်းသုၵ်း ၶုၵ်းၸႂ်လႆႈၸၢႆးၼၢင်း ဝၼ်းသဝ် ႁႂ်ႈႁဝ်းလႆႈၺႃးၵၼ် ဝၼ်းဢႃးတိတ်ႉ ၸႂ်တိတ်းၼွင်ႉဢိတ်းၼိုင်ႈ မိူဝ်ႈလႂ်ၸၢႆး တေပဵၼ်ၸူးႁတ်းၼွင်ႉဢိတ်း ႁူဝ်ၸႂ်ၼၢင်း လႆႈႁၵ်ႉသူၵိၼ်မႃးႁိုဝ်။ မိူဝ်ႈလႂ်ၸၢႆး တေၶုၵ်းၸႂ်လႄႈၼၢင်းလႃႈ ႁူဝ်ၸႂ်ၼၢင်း ၶုၵ်းၸႂ်လႆႈၸၢႆးယူႇ ၵူႈၶိုၼ်းယဝ်ႉ။ ၶမ်ႈၶိုၼ်းၼႆႉ ၼွင်ႉၼၢင်း ၸႂ်ထိုင်ၼႃႈ ပွႆႇႁႂ်ႈၼၢင်း ၼွၼ်းၵတ်းသၼ်ႇယူႇၵေႃႈလႄႈ။ ၸဵတ်းဝၼ်း တီႈၸႂ်ထိုင်ၼမ်ႉၵႂၢမ်းၶွင်ၼွင်ႉၼၢင်းဢိၼ်းၶမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယိင်းလႄႈၸၢႆး ၸၢႆးလႄႈယိင်း သၽႃႇဝၸၢတ်ႈပၢၼ်ၵူၼ်း ၵူႈသူၼ်လႄႈ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉၵေႃႈ တေလႆႈႁူပ်ႉထူပ်းၺႃး ၸႂ်ၸၢမ်ႇႁပ်ႉၶၢမ်ႇၽွၼ်းလီၸွမ်းၵၼ် ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉၵေႃႈ ယၢပ်ႇၼႃႇ တႃႇတီႈတေလႆႈၺႃး ၽူဝ်တီႈလီ မေးတီႈလီ လုၵ်ႈလၢင်း ပေႃႈမႄႈတီႈလီတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇလႄႈ ဢၵုသူဝ်ႇ ၸွမ်းၵႂႃႇလႆႈ ၵူႈၸၢတ်ႈၵူႈပၢၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၵိူတ်ႇဝၼ်းၵျႃႇသပတေး ဝၼ်းၽတ်းၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး။ ပီႈၼွင်ႉႁဝ်းၶႃႈ ယူႇတီႈၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႈၸေႃႇမႃးဝႆႉဢေႃႈ လႆႈၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇပုၵ်ႈၸေႃႇ လုၵ်းတီႈ 5 ႁွင်ႈတီႈ 5 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 10 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ် ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတိယပုၼ်ႉ ၵႆၼႃႇ ၵူၺ်းၼႃႇဝႃႈ ပေႃးမႃးလႆႈ ႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ပီႈၼွင်ႉမိူင်းတႆးၵေႃႈ တႆႈ 8 ဝၼ်းလဵဝ်ၵၼ်ၶႃႈၼေႃႈ။ တၼင်းလႃႇ ဝၼ်းၸၼ် တီႈ 22 တႆႈဢဝ်ၶိုၼ်း ဢင်ႇၵႃႇ တီႈ 23 ၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႈၼိုင်ႈ ၼမ်ႉႁူးသိမ်းၶဝ်ႈ ႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝၢၼ်ႇ ၵျွင်းသဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ လိူၼ် 10 ပွင်ႇဝႃႈပဵၼ်လိူၼ်မၵ်ႉၶမ်း ၵူၼ်းပူၵ်းတႃႁူးလႄႈသွၵ်ႈၵျႃႉ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်ႈႁူပ်ႉထူပ်းၺႃး ဝၼ်းပူၵ်းတႃႁူးလႄႈသွၵ်ႈၵျႃႉ သုၵ်းလႄႈပုတ်း ပုတ်းလႄႈသုၵ်းဢေႃႈ။ ဝၼ်းမိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းပႃး ႁူပ်ႉထူပ်းၺႃးယုၵ်ႉ ၶိတ်ႇတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေလႆႈလူႉႁၢႆတၢႆပႅတ်ႈၵၼ်ၼႄႇ ၸပ်းယေႃးၵႃႇၼႃႇၼႄႇ တူၵ်းတၢင်းၶၢၼ်ၸႂ်ၼႄႇ ၼၼ်ႉၼေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်သတ်း သတ်းၵူႈသမ်ႇၵူႈလွင်ႈ ဢမ်ႇလီတေၸႃႉသိုဝ်ႉမႃးလဵင်ႉ ၽီၵိၼ်ၵႂၢႆး ၵႂၢႆးၵေႃႈသမ်ႉၶႅၼ်းၼႃႇ ၽၢၵ်ႇပိူၼ်ႈလဵင်ႉၵေႃႈ ပႆႇပဵၼ်ပုၼ်ႈၽွၼ်းလီ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး ၵွပ်ႈပိူဝ်ႈႁူပ်ႉထူပ်းၺႃးပဵၼ်ဝၼ်းပႅတ်ႉ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီတေၸႃႉႁဵတ်းႁႅၵ်ႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸပ်းၽႆးၸပ်းတဵၼ်းတႆႈ ၼႂ်းဝၼ်းသွၵ်ႈၵျႃႉ ဝၼ်းသုၵ်း ထီႉ 19 လိူၼ် 10 လွင်ႈ 12 ၶမ်ႈ ငိူင်ႉဝႄႈဝႆႉ ၵႂႃႇတႆႈဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၵဝ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႈ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႆႈလႆႈပၢတ်ႈလႆႈ လႆႈၵူဝ်းၵႆႇၽႆးၸပ်းတဵၼ်းတႆႈ ၶႅၼ်းတေႃႈႁႂ်ႈလႆႈမျႃႉထွၵ်ႈမျွၵ်ႉပၼ် ၵူႈပွၵ်ႈပွၵ်ႈ မျွၵ်ႉၵၼ်ပူႇပၼ်ပၼ် ၽွၼ်းလီႁႂ်ႈထိုင်လုၵ်ႈထိုင်လၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းတူဝ်းတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီၼႆႉ ႁႂ်ႈပဵၼ်ၵုသူဝ်ႇၽွၼ်းလီ ၵႂႃႇၸွမ်းၵူႈၸၢတ်ႈၵူႈပၢၼ် လုၵ်ႈလၢၼ်ၵေႃႈလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လူင်ဝႆႉတၢင်းႁၵ်ႉတႄႉ မီးဝႆႉယူႇ တဵမ်လူၼ်ႉဢူၵ်းၸႂ် ၵေႃႈၸၢႆးပီႈဢမ်ႇႁၵ်ႉၼၢင်းၼွင်ႉလႆႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ် ပေႃးၸၢႆးႁၵ်ႉတႄႉ ၸွမ်းၼွင်ႉမႃးလူး မၢဝ်ႇပီႈၸၢႆးဢိူၺ်း ယၢင်ႈပႆၸွမ်းသဵၼ်ႈတၢင်းႁၵ်ႉသွင်ႇႁႃ မိူဝ်းၵႂႃႇထိုင်တီႈယိူင်းမၢႆ မီးတူဝ် ႁူဝ်ၸႂ်ဢွၼ်ႇၵူၺ်း ၸၢႆးဢိူၺ်း တေ